ဢႃႈပုမ်ႇ ၵူၼ်းလီၽီၸွႆႈ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ တီႈၼႂ်းမူႇဝၢၼ်ႈတီႈၼိုင်ႈ မီးလုင်းထဝ်ႈၵေႃႉၼိုင်ႈ ပဵၼ်ၵူၼ်းၸႂ်လီ မီးမဵတ်ႉတႃႇ လႄႈတင်းပဵၼ်ၵူၼ်းၵႆႉႁဵတ်းၵၢၼ်။ ၵူၺ်းၵႃႈ မၼ်းဢမ်ႇပေႃးမီးတီႈလိၼ်တီႈႁႆႈၼမ် ယွၼ်ႉပဵၼ်ၵူၼ်းၵႆႉလႄႈ တီႈလိၼ်ၼႃးမၼ်း မီးၽွၼ်းလီတႃႇမၼ်းတင်းၼမ်။ လိူဝ်သေၽုၵ်ႇၶဝ်ႈယဝ်ႉ မၼ်းယင်းၽုၵ်ႇၽၵ်း လဵင်ႉမူလဵင်ႉၵႆႇလဵင်ႉပဵတ်းထႅင်ႈႁေ။ မိူဝ်ႈလုင်းၶမ်းလီႁဵတ်းၵၢၼ်လႄႈ လႆႈၽၵ်းယိူဝ်ႈၼၢင်းၶဵဝ်မႃး မၼ်းၵေႃႈဢဝ်ၵႂႃႇၶၢႆၼႂ်းၵၢတ်ႇ။ လုင်းၶမ်းလီၵေႃႈ မီးငိုၼ်းၸႂ်ႉငိုၼ်းၸၢႆႇ တႃႇမၼ်းတင်းၼမ်တင်းလၢႆ လႄႈ ပၢႆလႆႈၵဵပ်းႁွမ်ဝႆႉထႅင်ႈသေၵွၼ်ႇ။ ငိုၼ်းဢၼ်လိူဝ်မၼ်းၸိူဝ်းၼၼ်ႉ မၼ်းၵေႃႈၵႆႉဢဝ်ၵႂႃႇၸႃႇၵႃႉပၼ် ၸွမ်းၵၢၼ်ၸွမ်းၵျွင်း လႄႈ ၵူၼ်းၵိၼ်းၽၢၼ်ၶၢၼ်ၸႂ်တႃႇသေႇ။ ဝၼ်းၼိုင်ႈ လႆႈမီးသွင်ၵေႃႉၽူဝ်မေး ပီႈၼွင်ႉၽၢႆႇမေးလုင်းၶမ်းလီ မႃးၸႂ်းလုင်းၶမ်းလီလႄႈတင်းမေးမၼ်း။ ဝၢႆးသေၼၼ်ႉ ၸင်ႇဢွၼ်ၵၼ်လၢတ်ႈဢွၵ်ႇမႃးဝႃႈ ယွၼ်းၵူႈငိုၼ်းလုင်းၶမ်းလီ လႄႈ သွင်ၵေႃႉၽူဝ်မေးၼၼ်ႉ လႆႈလိင်ႉလႅၼ်ဝႃႈ မိူဝ်ႈပီပူၼ်ႉမႃးၼၼ်ႉ ၽူၼ်တူၵ်းႁႅင်း ဢမ်ႇၸၢင်ႈႁဵတ်းႁႆႈႁဵတ်းၼႃးလႄႈ ၸင်ႇလႆႈယူႇဢိုပ်းယၢၵ်ႈၶၢၼ်ၸႂ်ႁဵတ်းၼႆ ၸင်ႇလႆႈဢွၼ်ၵၼ်မႃးၵူႈငိုၼ်းလုင်းၶမ်းလီ တွၼ်ႈတႃႇတေဢဝ်မႃးႁဵတ်းပဵၼ်တိုၼ်းလၢင်း တႃႇၵႂႃႇသိုဝ်ႉၽၼ်းၶဝ်ႈမႃးၽုၵ်ႇပီဢၼ်တေမႃးထိုင်ၼႆႉၼႆယဝ်ႉ။ ယွၼ်ႉပိူဝ်ႈလုင်းၶမ်းလီပဵၼ်ၵူၼ်းမီးၼမ်ႉၸႂ်လီလႄႈ မိူဝ်ႈဢၼ်လႆႈငိၼ်းၶေႃႈၵႂၢမ်းဢၼ်လီဢီးလူ တီႈပီႈၼွင်ႉၽၢႆႇမေးမၼ်းၼၼ်ႉ လုင်းၶမ်းလီၵေႃႈၸင်ႇဢဝ်ငိုၼ်းမႃးပၼ်ပီႈၼွင်ႉၽၢႆႇမေးမၼ်းၼၼ်ႉၵူႈ။ ပေႃးဝႃႈတင်းသွင်ၵေႃႈလႆႈငိုၼ်းမႃးယဝ်ႉၵေႃႈ လၢတ်ႈသဵင်လီသဵင်ဝၢၼ် မီးလွင်ႈယဵၼ်ငႄႈ လၢတ်ႈယိၼ်းၸူမ်းလုင်းၶမ်းလီလႄႈမေးမၼ်းတႄႉတႄႉဝႃႈဝႃႈ ဝႆႉလုင်းၶမ်းလီ မိူၼ်ၶုၼ်ၽီလူင်းမႃးၶျွတ်ႈၶႃ ၽူဝ်မေးႁႂ်ႈပူၼ်ႉလွတ်ႈလွင်ႈတၢင်းတုၵ်ႉၶၶၢၼ်ၸႂ်။ ဝၢႆးသေၼၼ်ႉ တင်းသွင်ၵေႃႈၶိုၼ်းပွၵ်ႈမႃးတီႈႁိူၼ်းၶႃၶိုၼ်း။ လုင်းၶမ်းလီလႄႈမေးမၼ်းၵေႃႈ ဢိမ်ႇဢူၵ်းဢိမ်ႇၸႂ် ဢၼ်လႆႈၸွႆႈၶႃၽူဝ်မေးလွင်ႈတၢင်းတုၵ်ႉၶၶၢၼ်ၸႂ်။ ဝၼ်းပူၼ်ႉဝၼ်း လိူၼ်ပူၼ်ႉလိူၼ် ပီပူၼ်ႉပီ ပီၼိုင်ႈယဝ်ႉပူၼ်ႉၵႂႃႇ 3 ပီၵေႃႈဢမ်ႇႁၼ်သၢႆငၢႆတေမႃးပၼ်ၶိုၼ်းငိုၼ်း။ မေးမၼ်းၸင်ႇလၢတ်ႈဝႃႈ ထိုင်ၶိင်ႇၶၢဝ်းယၢမ်းယဝ်ႉ ဢၼ်ၶႃထုၵ်ႇလီမႃးတႅၼ်းၶိုၼ်းငိုၼ်း မၼ်းတေၵေႃႉၵႂႃႇယွၼ်းၶိုၼ်းႁင်းၵူၺ်းမၼ်း။ ၵူၺ်းၵႃႈလုင်းၶမ်းလီႁၼ်ဝႃႈ ၶၢဝ်းတၢင်းမၼ်းၵႆၼႃႇ တေလႆႈလတ်းၶဝ်ႈႁူၺ်ႈပႃႇထိူၼ်ႇထႅင်ႈႁေၵွၼ်ႇ ၸင်ႇတေထိုင်ဝၢၼ်ႈပီႈၼွင်ႉၶႃ။ လုင်းၶမ်းလီၸင်ႇလၢတ်ႈမေးမၼ်းဝႃႈ မၼ်းတေၵေႃႉၵႂႃႇႁင်းၵူၺ်းမၼ်းဝႃႈၼၼ်။ ၸင်ႇႁႂ်ႈမေးမၼ်းပႂ်ႉဝႆႉယူႇတီႈႁိူၼ်းၶႃၽူဝ်မေး။ ပေႃးဝႃႈတႅပ်းတတ်းၸႂ်ၸိူင်ႉၼၼ်ယဝ်ႉၸိုင် ၵေႃႉပဵၼ်မေးၵေႃႈ ႁၢင်ႈႁႅၼ်းႁေႃႇၶဝ်ႈၽၵ်းပၼ် တွၼ်ႈတႃႇတေဝႆႉၵိၼ်ၽွင်းလိုဝ်ႈႁိူဝ်ႉၸွမ်းတၢင်း လႄႈ လုင်းၶမ်းလီၵေႃႈ ႁၢင်ႈႁႅၼ်းလေႃႉဝူဝ်းမၼ်းယဝ်ႉ ဢွၵ်ႇၶၢဝ်းတၢင်း။ မိူဝ်ႈလုင်းၶမ်းလီဢွၵ်ႇဝၢၼ်ႈၵႂႃႇႁိုင်တၢၼ်ႇတၢၼ်ႇ ထိုင်ၶၢဝ်းယၢမ်းၵိၼ်ၶဝ်ႈဝၼ်းယဝ်ႉလႄႈ လုင်းၶမ်းလီၸင်ႇပူတ်းလေႃႉဝူဝ်းမၼ်းဝႆႉ တီႈတႂ်ႈႁူမ်ႈမႆႉလူင်သေယဝ်ႉ ၵႂႃႇၼင်ႈလိုဝ်ႈႁိူဝ်ႉယူႇ။ မၼ်းၸင်ႇႁႃဢဝ်ဝႂ်တွင်မႃးသိူဝ်ႇယဝ်ႉ ဢဝ်ၶဝ်ႈၽၵ်းဢၼ်မေးမၼ်းႁၢင်ႈႁႅၼ်းမႃးဝၢင်းလူင်းၼိူဝ်တွင်ၼၼ်ႉသေ ၵူၺ်းၵႃႈ မိူဝ်ႈဢမ်ႇပႆႇၵိၼ်ၶဝ်ႈၼၼ်ႉ မၼ်းၸင်ႇဢဝ်ဝႂ်တွင်မႃးႁဵတ်းပဵၼ်ႁၢင်ႈႁိူဝ်းသေယဝ်ႉ ဢဝ်ၶဝ်ႈၼမ်ႉတၢင်းၵိၼ်မၼ်း ၵႂႃႇဝူၺ်ႇဝၢၵ်ႈလူႇတၢၼ်းပၼ် ၽီသၢင်ၼၢင်းမႆႉ ဢိၵ်ႇတင်းတူဝ်သတ်းတင်းလၢႆ။ မၼ်းၸင်ႇယွၼ်းၶွင်ႉ တွၼ်ႈတႃႇတေမႃးလိုဝ်ႈႁိူဝ်ႉၸူဝ်ႈၶၢဝ်း လႄႈ ဢဝ်ၶဝ်ႈၽၵ်းဢၼ်မီးၸိူဝ်းၼၼ်ႉ ဝူၺ်ႇဝၢၵ်ႈပၼ်ၽီၶဝ်ယဝ်ႉ ၶိုၼ်းပွၵ်ႈမႃးၼင်ႈတႂ်ႈႁူမ်ႈမႆႉၼၼ်ႉၶိုၼ်း။ လုင်းၶမ်းလီၵိၼ်ၶဝ်ႈၸမ်ဢိမ်ႇမႃးယဝ်ႉ ၵမ်းလွႆးလွႆး ၸင်ႇလႆႈႁၼ်မႃဢွၼ်ႇတူဝ်ၼိုင်ႈ ႁဝ်ႇႁွင်ႉဢွၵ်ႇမႃးတီႈၼႂ်းပႃႇထိူၼ်ႇ။ ပေႃးတူၺ်းလွင်ႈယူႇလွင်ႈသဝ်းမၼ်းၸိုင် ပဵၼ်ဢၼ်မီးၼမ်ႉၸႂ်လီ။ မၼ်းၶွၼ်းႁူဝ်မၼ်းဝႂ်ၵႂႃႇဝႂ်မႃး ႁွင်ႉၶၢင်းယူႇငိင်းငိင်း မိူၼ်ၼင်ႇၶႂ်ႈလၢတ်ႈၼႄဝႃႈမၼ်းတွင်ႉမႆႈ။ လုင်းၶမ်းလီၵေႃႈ ၸင်ႇၵၵ်းမိုဝ်းႁွင်ႉဢဝ်မႃတူဝ်ၼၼ်ႉၶဝ်ႈမႃးႁႃယဝ်ႉ ဢဝ်ၶဝ်ႈမၼ်းဢၼ်လိူဝ်ၼၼ်ႉလဵင်ႉမႃဢွၼ်ႇၼၼ်ႉသေ မႃဢွၼ်ႇၼၼ်ႉၵေႃႈ ၵိၼ်ၼင်ႇႁၢင်ႈဝၢၼ်ႁၢင်ႈမၼ်း။ လုင်းၶမ်းလီႁၼ်မၼ်းၵိၼ်ၸိူင်ႉၼၼ် ယိၼ်းၸူမ်းႁၢၼ်ႉၸႂ်တႄႉတႄႉ။ မိူဝ်ႈမၼ်းၵိၼ်ယဝ်ႉ မၼ်းႁႅၼ်ၼႃႈၶိုၼ်ႈယၵ်ႉတူၺ်းလုင်းၶမ်းလီယဝ်ႉ ႁဝ်ႇဝွၵ်းဝွၵ်း။ ဝၢႆးသေၼၼ်ႉ လုင်းၶမ်းလီၵေႃႈ ၼင်ႈလိုဝ်ႈႁိူဝ်ႉယူႇၵမ်းၼိုင်ႈ ၸင်ႇမီးမႃဢွၼ်ႇတူဝ်ၼၼ်ႉ ၼွၼ်းယူႇႁိမ်းၶၢင်ႈမၼ်း။ ဝၢႆးသေလိုဝ်ႈႁိူဝ်ႉယဝ်ႉ ယႃႇလီငၢမ်း လုင်းၶမ်းလီၵေႃႈ ၸင်ႇႁၢင်ႈႁႅၼ်းလေႃႉဝူဝ်းမၼ်းယဝ်ႉ ၶိုၼ်းဢွၵ်ႇၶၢဝ်းတၢင်းထႅင်ႈ တွၼ်ႈတႃႇတေႁွတ်ႈႁိူၼ်းပီႈၼွင်ႉၽၢႆႇမေးမၼ်း။ မႃဢွၼ်ႇတူဝ်ၼၼ်ႉၵေႃႈ လႅၼ်ႈၵႂႃႇၸွမ်းလင်မၼ်း။ ဢၢဝ်ႈ မႂ်းၵေႃႈတေဢၢၼ်းၵႂႃႇၸွမ်းႁႃးၼႆႉ လုင်းၶမ်းလီထၢမ်မႃဢွၼ်ႇတူဝ်ၼၼ်ႉ။ မႃဢွၼ်ႇတူဝ်ၼၼ်ႉၵေႃႈ ႁဝ်ႇသႂ်ႇဝွၵ်းဝွၵ်း မိူၼ်ႁၢင်ႈတေၶႂ်ႈၵႂႃႇၸွမ်း။ ဢဝ်လႃႈ ပေႃးၼၼ်ၵေႃႈ ၶႂ်ႈၵႂႃႇၵေႃႈၵႂႃႇလႄႈ တူဝ်မႂ်းလဵၵ်ႉလဵၵ်ႉဢွၼ်ႇၵူၺ်း ၵဝ်မီးၶဝ်ႈလိူဝ်တႃႇလဵင်ႉမႂ်းယူႇ။ မိူဝ်ႈၼၼ်ႉ မႃဢွၼ်ႇၼၼ်ႉၵေႃႈ ၵျွၵ်းၵျွၵ်းဝႅၼ်ဝႅၼ် ယွၼ်ႉတေလႆႈၵႂႃႇၸွမ်း။ လုင်းၶမ်းလီၵေႃႈ ဢွၵ်ႇၶၢဝ်းတၢင်းၵႂႃႇထႅင်ႈ။ တေႃႇႁွတ်ႈထိုင်ၼႂ်းထိူၼ်ႇ ၵူၺ်းၵႃႈ ဢမ်ႇပေႃးလီၵူဝ်သင်ၵႃႈႁိုဝ် ယွၼ်ႉမီးသဵၼ်ႈတၢင်းၵူၼ်းဝၢၼ်ႈ ၵႂႃႇၵႂႃႇမႃးမႃး ၼႂ်းထိူၼ်ႇၼၼ်ႉယူႇ။ လုင်းၶမ်းလီ ၶတ်းၸႂ်ဢွၵ်ႇၶၢဝ်းတၢင်း ဢၢၼ်းၶၢမ်ႈပူၼ်ႉၼႂ်းပႃႇထိူၼ်ႇၼၼ်ႉ ၸူဝ်ႈဢၼ်မိူင်းပႆႇၶမ်ႈလပ်းသိင်ႇ။ ၵူၺ်းၵႃႈ ဢမ်ႇတၼ်းပူၼ်ႉလႄႈ ဢဝ်မိူင်းၶမ်ႈလပ်းသိင်ႇ ၼႂ်းထိူၼ်ႇၼၼ်ႉပႅတ်ႈသေ လုင်းၶမ်းလီ ၵိုတ်းလိုဝ်ႈႁိူဝ်းယဝ်ႉ ၵေႃႇၵွင်ၾႆးလဵၵ်ႉလဵၵ်ႉ ပၼ်မႃလႄႈဝူဝ်းဢွၼ်ႇမၼ်းလႆႈဢွမ်ႇ။ ဝၢႆးသေၼၼ်ႉၵေႃႈ ၵိၼ်ၶဝ်ႈမၼ်း။ လိူဝ်သေၼၼ်ႉ လုင်းၶမ်းလီၵေႃႈ ဢဝ်ၶဝ်ႈၽၵ်းဢၼ်တူဝ်ၵဝ်ႇမီးၼၼ်ႉ ၸႃႇၵဝူၺ်ႇဝၢၵ်ႈပၼ် ၽီသၢင်ၼၢင်းမႆႉ ဢိၵ်ႇပႃးတူဝ်သတ်းတင်းလၢႆ ၸိူဝ်းဢၼ်ယူႇၼႂ်းၼမ်ႉၼိူဝ်လိၼ်တင်းသဵင်ႈ ယဝ်ႉၸင်ႇတေၵိၼ်ၶဝ်ႈမၼ်း။ ဝၢႆးသေၵိၼ်ၶဝ်ႈယဝ်ႉ ယႃႇလီငၢမ်း လုင်းၶမ်းလီၵေႃႈ ၶိုၼ်ႈၼွၼ်းၼိူဝ်လေႃႉဝူဝ်းမၼ်း။ ၶိုၼ်းၼၼ်ႉၵေႃႈ လုင်းၶမ်းလီ ၼွၼ်းလပ်းၽၼ်လီ ဢမ်ႇမီးလွင်ႈႁူၵ်းႁၢႆႉသင် မႃးယႃႉမႃးၵဝ်းမၼ်း ယွၼ်ႉလုင်းၶမ်းလီၼႆႉ ပဵၼ်ၵူၼ်းမီးၼမ်ႉၸႂ်လီ။ ၽီၶဝ်ၵေႃႈ ဢွၼ်ၵၼ်ပႂ်ႉလူပႂ်ႉတူၺ်း လုမ်းလႃးမၼ်း ဢၼ်မၼ်းလႆႈဝူၺ်ႇဝၢၵ်ႈ ၶဝ်ႈၼမ်ႉတၢင်းၵိၼ်ပၼ်ၶဝ်ၼၼ်ႉယဝ်ႉ။ မီးၽီတူဝ်ၼိုင်ႈ မႃးၸွမ်းလုင်းၶမ်းလီ တွၼ်ႈတႃႇတေတွပ်ႇတႅၼ်းၶိုၼ်း ၵုင်ႇမုၼ်လုင်းၶမ်းလီ။ ပေႃးဝႃႈမိူင်းလႅင်းယဝ်ႉၸိုင် လုင်းၶမ်းလီၵေႃႈ ၼႅတ်ႈဢွၵ်ႇၶၢဝ်းတၢင်းထႅင်ႈ။ ပၢႆထႅင်ႈ မီးမႃဢွၼ်ႇတူဝ်ၼၼ်ႉ လႅၼ်ႈၸွမ်းလင်မၼ်း။ ပေႃးဝႃႈႁွတ်ႈထိုင်ၵၢင်ဝၼ်းတဵင်ႈမႃးယဝ်ႉၵေႃႈ လုင်းၶမ်းလီႁွတ်ႈသႂ်ႇဝၢၼ်ႈသွင်ၵေႃႉၽူဝ်မေး ဢၼ်ၵူႈႁိမ်ငိုၼ်းလုင်းၶမ်းလီ ပူၼ်ႉမႃး 3 ပီၼၼ်ႉ။ ပေႃးဝႃႈသွင်ၵေႃႉၽူဝ်မေးၼၼ်ႉ ႁၼ်ၼႃႈလုင်းၶမ်းလီၵေႃႈ ဢွၼ်ၵၼ်တူၵ်းၸႂ် ယွၼ်ႉၶႃဢမ်ႇဝူၼ်ႉတႃႇတေတႅၼ်းၶိုၼ်းငိုၼ်းလုင်းၶမ်းလီ ၸဵမ်မိူဝ်ႈၶႃၽူဝ်မေးတႄႇၸႃႉႁိမ်မႃးၼၼ်ႉ။ ပေႃးဝႃႈၶႃၽူဝ်မေးၵူႈႁိမ်ငိုၼ်းလႆႈယဝ်ႉၵေႃႈ ဢၢၼ်းယူႇယဵၼ်ယဵၼ်ပႅတ်ႈသေ ၶႃၸိုင်ဝူၼ်ႉဝႃႈ ပဵၼ်ပီႈၼွင်ႉၵၼ်ၵူၺ်း ဢမ်ႇပၼ်ၶိုၼ်းၵေႃႈလႆႈယဝ်ႉ။ ဢွၼ်ၵၼ်ဝူၼ်ႉၸိူင်ႉၼင်ႇၼႆ မိူဝ်ႈလဵဝ်ၶႃမီးငိုၼ်းတွၼ်ႈတႃႇပေႃးသၢႆႈၼီႈၶိုၼ်းသေတႃႉၵေႃႈယႃႇ။ ၵမ်းၼၼ်ႉ မေးၶိင်းထဝ်ႈၼၼ်ႉ ၸိုင်တၵ်ႉလုင်းၶမ်းလီ ဢဝ်ႈ ပီႈၶမ်းလီ လူမ်းသင်ၽတ်ႉမႃးထိုင်ပဵၼ်တီႈၼႆႈလႃႇ။ လုင်းၶမ်းလီၵေႃႈ ၸိုင်လၢတ်ႈဝႃႈ ၵေႃႈတေမႃးယွၼ်းၶိုၼ်းငိုၼ်း ဢၼ်ၶိူဝ်သွင်ၵေႃႉၽူဝ်မေးၵူႈႁိမ်ဝႆႉ မိူဝ်ႈ 3 ပီပူၼ်ႉမႃးၼၼ်ႉၼႃႇ။ မိူဝ်ႈၵႆႈ ၵဝ်လတ်းမႃးတၢင်းၼႃးၶိူဝ်သွင်ၵေႃႉၽူဝ်မေး ႁၼ်ၶဝ်ႈၼႃးၶိူဝ်သွင်ၵေႃႉၽူဝ်မေး ပဵၼ်ဢၼ်ၶႅမ်ႉၼႃႇယဝ်ႉလူး။ ထၢင်ႇတႄႉ ၶိူဝ်ၵေႃႈတေမီးငိုၼ်းတႃႇသၢင်ႈၼိူဝ်ႉသၢင်ႈတူဝ်ၽွင်ႈယဝ်ႉၼင်ႇၵဝ်ႇၵႃႈ ထၢင်ႇတႄႉ။ လိူဝ်သေၼၼ်ႉ ၶိူဝ်ၵေႃႈမီးငိုၼ်းတႃႇၵဵပ်းဝႆႉၽွင်ႈယဝ်ႉယူဝ်ႉ။ လုင်းၶမ်းလီၸင်ႇဝႃႈၼၼ်ႁင်းၶႃ။ ၵမ်းၼၼ်ႉ ၶႃသွင်ၵေႃႉၽူဝ်မေးၵေႃႈ ၸင်ႇဢွၼ်ၵၼ်ယၵ်ႉတူၺ်းၼႃႈၵၼ်ၵမ်းၼိုင်ႈသေ ၶိုၼ်းဝၢႆႇၼႃႈမႃးၸူးလုင်းၶမ်းလီယဝ်ႉ ၸိုင်ၶိုၼ်းလၢတ်ႈဝႃႈ ဢေႃႈ လွင်ႈၼႆႉၵူၺ်းႁႃႉ။ ပေႃးပူၼ်ႉမႃး 3 ပီယဝ်ႉ ၶိူဝ်ဢမ်ႇႁၢင်ႈႁႅၼ်းဝႆႉတႄႉ ဢမ်ႇၸႂ်ႈယူဝ်ႉ။ လုင်းၶမ်းလီၸိုင်ထၢမ်ၶိုၼ်း။ တေလၢတ်ႈဝႃႈဢမ်ႇမီးၼႆၵေႃႈဢမ်ႇလႆႈ။ ၶႃသွင်ၵေႃႉၽူဝ်မေး ႁွႆႈသၢႆၶေႃးပေႃးသဵၼ်ႈယႂ်ႇသဵၼ်ႈလူင်ၼင်ႇၵၼ်တင်းသွင်ၵေႃႉ။ ပေႃးတေလၢတ်ႈဝႃႈဢမ်ႇမီးၼႆၸိုင် လုင်းၶမ်းလီတိုၼ်းတေႁူႉဝႃႈၶႃပႅတ်ႉလႅၼ်။ ၽိူဝ်ႇၵမ်းၼၼ်ႉ ၽူဝ်ၼၢႆးၼၼ်ႉၸိုင်လၢတ်ႈဝႃႈ ဢေႃႈ ပီႈၶမ်းလီ လိုဝ်ႈႁိူဝ်ႉတီႈႁိူၼ်းႁႃးၼႆႉ ၶိုၼ်းသွင်ၶိုၼ်းႁေ ဢမ်ႇလီႁိုဝ်။ ႁႃးႁၢင်ႈႁႅၼ်းဝႆႉယူႇ ငိုၼ်းၼၼ်ႉတႄႉ။ ၵူၺ်းၵႃႈ ပီႈၼွင်ႉႁဝ်းသမ်ႉ ၶိုၼ်းမႃးယွၼ်းၵူႈႁိမ်ၵႂႃႇဢိူဝ်ႈ။ ၵူၺ်းၵႃႈ ၼႂ်းႁိူၼ်းႁႃးၼႆႉ ပႆႇၶႅမ်ႉလႅပ်ႈလီ ယွၼ်ႉပိူဝ်ႈဝႃႈ ႁႃးတိုၵ်ႉၸႂ်ႉပိူၼ်ႈမႃးမႄးယူႇ။ ပီႈၶမ်းလီၵႂႃႇၼွၼ်းတီႈထဵင်ၼႃးၼၼ်ႉ လႆႈယူႇႁိုဝ်။ လႆႈယူႇ လႆႈယူႇ ဢမ်ႇမီးပၼ်ႁႃသင်။ ၼၼ်ႉလႄႈ တေလႆႈၼွၼ်းၸမ်လေႃႉဝူဝ်းၵဝ်။ လုင်းၶမ်းလီၵေႃႈ တွပ်ႇပၼ်ၶႃၸိူင်ႉၼင်ႇၼၼ်။ ဝၢႆးသေၼၼ်ႉ တင်းသွင်ၵေႃႉၽူဝ်မေးၵေႃႈ သႂ်ႇၺၢၼ်ႇဝူၼ်ႉလွင်ႈဢမ်ႇလီ။ ၵွပ်ႈပိူဝ်ႈတင်းသွင်ၵေႃႉၽူဝ်မေး တိုၼ်းဢမ်ႇဢၢၼ်းဝူၼ်ႉတႃႇတေတႅၼ်းၶိုၼ်းငိုၼ်းလုင်းၶမ်းလီ ၸဵမ်မိူဝ်ႈတႄႇၸႃႉမၼ်းယူႇယဝ်ႉ။ ၼင်ႇႁိုဝ်လုင်းၶမ်းလီတေလႆႈၸဵပ်း ဢမ်ႇၼၼ်ၵေႃႈတေလႆႈတၢႆၼၼ်ႉ ၶႃၽူဝ်မေးဝူၼ်ႉႁႃလွၵ်းလၢႆးမၼ်း ၼင်ႇႁိုဝ်ငိုၼ်းဢၼ်ၶႃၵူႈမႃးၼၼ်ႉၵေႃႈ တေလႆႈႁၢႆလၢႆၵႂႃႇၸွမ်း။ ၽိူဝ်ႇမိူင်းၸမ်ၶမ်ႈလပ်းသိင်ႇမႃး ၶႃသွင်ၵေႃႉၽူဝ်မေး ၸိုင်လႆႈဝၢင်းၽႅၼ်ႁူၵ်းႁၢႆႉ ႁုင်ၶဝ်ႈၽၵ်းသေယဝ်ႉ ဢဝ်မႃးပၼ်လုင်းၶမ်းလီလႆႈၵိၼ်။ ၶႃၽူဝ်မေးၸိုင်ဝႃႈ ႁႃးတေဢမ်ႇယူႇႁိူၼ်းဝၼ်းသွင်ဝၼ်း ယွၼ်ႉတေၵႂႃႇယွၼ်းၼီႈမႃးတႅၼ်းၶိုၼ်း။ ၼႂ်းၶဝ်ႈၽၵ်းၼၼ်ႉၵေႃႈ ၶႃၽူဝ်မေးၸိုင်ဢဝ်ၵွင်းငူၼ်ႉသႂ်ႇဝႆႉ ၼႂ်းၶဝ်ႈၽၵ်းၼၼ်ႉသေယဝ်ႉ မႃးပၼ်ဝႆႉ။ ယွၼ်ႉၶႃဝူၼ်ႉဝႃႈ လုင်းၶမ်းလီတေလႆႈတၢႆ ၼင်ႇႁိုဝ်တေဢမ်ႇလႆႈတႅၼ်းၶိုၼ်းငိုၼ်း။ မိူဝ်ႈလုင်းၶမ်းလီတိုၵ်ႉတေၵိၼ်ၶဝ်ႈၼၼ်ႉ မႃဢွၼ်ႇတူဝ်ၼၼ်ႉ မႃးၽႃႇဢဝ်ၶဝ်ႈၽၵ်းႁႄႉသေ လုင်းၶမ်းလီၵေႃႈ ဢမ်ႇၸႂ်လမ်တီႈမႃဢွၼ်ႇတူဝ်ၼၼ်ႉသေဢိတ်း။ ယွၼ်ႉပိူဝ်ႈၶဝ်ႈၽၵ်းဢၼ်မေးမၼ်းႁၢင်ႈႁႅၼ်းမႃးဝႆႉပၼ်ၼၼ်ႉၵေႃႈ တိုၵ်ႉၵိုတ်းယူႇ။ လုင်းၶမ်းလီလႄႈတင်းမႃဢွၼ်ႇမၼ်းၼၼ်ႉၵေႃႈ ဢွၼ်ၵၼ်ၵိၼ်ၶဝ်ႈဢၼ်မေးမၼ်းႁဵတ်းမႃးၼၼ်ႉၵူၺ်း။ မႂ်းၵေႃႈတေလႆႈၵိၼ်ၶဝ်ႈၽၵ်းဢၼ်ၵတ်းမိူၼ်ၵဝ်ၵူၺ်းၼႃႇ၊ ၽႂ်ၸႂ်ႉမႂ်းဢမ်ႇယူႇလီလီ။ ပေႃးဝႃႈၽႃႉပၢၵ်ႇမိူင်းလႅင်းမႃးယဝ်ႉၸိုင် သွင်ၵေႃႉၽူဝ်မေးၼၼ်ႉ ၶိုၼ်းမႃးလၵ်ႉၶွင်ႇတူၺ်းတီႈထဵင်ၼၼ်ႉ ၶႃလွမ်ဝူၼ်ႉၼႂ်းၸႂ်ဝႃႈ တၢႆယဝ်ႉၵႃႈ ထၢင်ႇတႄႉၼႆယူႇ။ ၵူၺ်းၵႃႈ ဢၼ်ၶႃဝူၼ်ႉဝႆႉၼၼ်ႉၽိတ်းၵႂႃႇ။ လုင်းၶမ်းလီ တင်းတိုၵ်ႉမီးဢဵၼ်မီးႁႅင်းယူႇ။ ၶႃၸင်ႇႁၼ်သေဝႃႈ တေႁဵတ်းႁိုဝ်လႃႇပီႈ မၼ်းဢမ်ႇပႆႇတၢႆ။ ၼၢႆးၼၼ်ႉၵေႃႈ ၸင်ႇထၢမ်ၽူဝ်မၼ်း ဢဝ်လႃႈ ၶိုၼ်းၼႆႉ ႁႃးဢွၼ်ၵၼ်ၶိုင်လၢႆးမႂ်ႇ ၶိုင်ၵၢၼ်ဢၢႆႈထဝ်ႈၼၼ်ႉထႅင်ႈ ဝႃႈၸွင်ႇမၼ်းတေလွတ်ႈလႆႈထႅင်ႈယူႇႁိုဝ်။ ၶိုၼ်းၼၼ်ႉ ၶိင်းထဝ်ႈသွင်ၵေႃႉၽူဝ်မေးၼၼ်ႉ ၸင်ႇၵႂႃႇႁႃဢဝ်ငူးႁဝ်ႇလူင်တူဝ်ၼိုင်ႈ မႃးပွႆႇဝႆႉတီႈထဵင်လုင်းၶမ်းလီၼွၼ်းၼၼ်ႉ။ ၵူၺ်းၵႃႈ မႃဢွၼ်ႇတူဝ်ၼၼ်ႉ ၸွႆႈဢသၢၵ်ႈလုင်းၶမ်းလီဝႆႉ။ မၼ်းၸင်ႇလႆႈၶူပ်းငူးတူဝ်ၼၼ်ႉတၢႆပႅတ်ႈသေ လုင်းၶမ်းလီၵေႃႈ ဢမ်ႇလႆႈထူပ်းၽေးသင်။ ပေႃးမိူင်းလႅင်းယဝ်ႉၸိုင် ၶိင်းထဝ်ႈသွင်ၵေႃႉၽူဝ်မေးၼၼ်ႉၵေႃႈ ဢွၼ်ၵၼ်တူၵ်းၸႂ်တႄႉတႄႉဝႃႈဝႃႈ ယွၼ်ႉလုင်းၶမ်းလီဢမ်ႇပႆႇတၢႆ ဢမ်ႇလႆႈထုၵ်ႇငူးသၵ်း မိူၼ်ၼင်ႇဢၼ်ၶႃၽူဝ်မေးဝူၼ်ႉ။ မိူၼ်ဢၼ်ၶႃဝၢင်းၽႅၼ်ဝႆႉၼၼ်ႉ လိူဝ်ထႅင်ႈဝၼ်းလဵဝ်ၵူၺ်း။ တေႁိုဝ်ႁႃႉ ၶိင်းၼႆႉ မေးၶိင်းထဝ်ႈၼၼ်ႉၵေႃႈ ဝူၼ်ႉၵၢင်ၸႂ် ဢီႈသုၵ်ႉဢီႈသၵ်ႉၵႂႃႇမူတ်း ယွၼ်ႉပိူဝ်ႈၵူဝ်လႆႈတႅၼ်းၼီႈလုင်းၶမ်းလီၶိုၼ်း။ ၶႃၵႅမ်ႇၶိုင်လွၵ်းလၢႆးဢဝ်တၢႆလုင်းၶမ်းလီသေၵေႃႈ မၼ်းသမ်ႉၵၢမ်ႇလီ ဢမ်ႇတၢႆသေၵမ်း။ သူၵေႃႈယႃႇပေမႆႈၸႂ်ၼႃႈ၊ ၶိုၼ်းၼႆႉ ႁဝ်းတေပွမ်ႁဵတ်းၽီသေ ၵႂႃႇလွၵ်ႇမၼ်း ႁႂ်ႈၶူၼ်ႁူဝ်မၼ်းပေႃးတင်ႈတၢႆပႅတ်ႈလူး။ ပႂ်ႉတူၺ်းလူး ၸွင်ႇမၼ်းတေလွတ်ႈလႆႈ။ ဝႃႈၼၼ်ယဝ်ႉသေ ပေႃးဝႃႈမိူင်းၶမ်ႈလပ်းသိင်ႇမႃးယဝ်ႉၸိုင် ၶိင်းထဝ်ႈၼၼ်ႉၵေႃႈ ၸုတ်ႇၾႆးသမ်ႉပေႃးၵၼ်းၵႂႃႇမူတ်း။ ၵမ်းၼၼ်ႉၵေႃႈ သူင်ႇသဵင်လီၵူဝ်လီၽၢၼ်ႉသမ်ႉပေႃးပၼ်းၵႂႃႇသဵင်ႈ။ မႃဢွၼ်ႇတူဝ်ၼၼ်ႉၵေႃႈ ၼႅတ်ႈလႅၼ်ႈမႃးႁႃလုင်းၶမ်းလီ။ ဢၢဝ်ႈ မႂ်းၵေႃႈမေႃၵူဝ်ၽီႁေႁႃႉ။ လုင်းၶမ်းလီႁၼ်မႃဢွၼ်ႇတူဝ်ၼၼ်ႉယဝ်ႉ ႁုၼ်ႉၶူဝ်သႃႇၸႂ်ယူႇၵမ်းၼိုင်ႈ။ သဵင်ႁွင်ႉလီၵူဝ်လီၵၢၵ်ႇပေႃးပၼ်းၵႂႃႇသဵင်ႈ ႁိမ်းထဵင်ၼႃးလုင်းၶမ်းလီၶႃၼၼ်ႉ။ ၵူဝ်ယဝ်ႉၼႃႈ ၵူဝ်ယဝ်ႉၼႃႈ ယႃႇပေမႃးယွၵ်ႇၵၼ်သေၵမ်း။ ဝၢႆးသေၼၼ်ႉ သဵင်ၼၼ်ႉၵေႃႈႁၢႆၵႂႃႇ။ လုင်းၶမ်းလီၸင်ႇၼႅတ်ႈဢွၵ်ႇမႃးတူၺ်းတၢင်းလင်ထဵင်ၼႃး ၵေႃႈဢမ်ႇႁၼ်မီးသင် လိူဝ်သေႁၼ်ၽႅၼ်ႇသီၶၢဝ်ယၢဝ်းယၢဝ်းၽိုၼ်ၼိုင်ႈ တူၵ်းဝႆႉယူႇ။ ၵူၺ်းၵႃႈ ပႅၵ်ႇပိူင်ႈၵၼ်တင်းႁိူၼ်းသွင်ၵေႃႉၽူဝ်မေးၼၼ်ႉ ၽူဝ်ၼၢႆးၼၼ်ႉ ၸင်ႇၶူၼ်ႁူဝ်တင်ႈ သၼ်ႇယူႇတိုၼ်းတိုၼ်း မိူၼ်ၽီလွၵ်ႇ။ ၶိင်းၼႆႉ ၶိင်းၼႆႉ သူပဵၼ်သင်လႃႇ။ ၼၢႆးၼၼ်ႉၵေႃႈ သၼ်ႇၶႅၼ်ၽူဝ်မၼ်းယဝ်ႉထၢမ်။ ၶိင်းၼၼ်ႉၵေႃႈ တင်းၵူဝ်တင်းႁေ ၸင်ႇလၢတ်ႈဝႃႈ ၽီလွၵ်ႇ ၽီလွၵ်ႇ ၸွႆႈဢိတ်းၼိုင်ႈ။ ႁႃး ၽီလွၵ်ႇၼႆႁႃႉ ၽီတီႈလႂ်လႃႇ။ ပေႃးဝႃႈလႆႈငိၼ်းလွင်ႈၽီၵေႃႈ မေးမၼ်းၸင်ႇၼႅတ်ႈလႅၼ်ႈမႃး ၵွတ်ႇၶႅၼ်ၽူဝ်မၼ်းၵမ်းလဵဝ်။ မေးမၼ်းယုၵ်ႉမိုဝ်းဝႆႈ ပေႃးသၼ်ႇၵႂႃႇတင်းတူဝ်။ ၽူဝ်မၼ်းၸင်ႇဝႃႈ ၽီမၼ်းမႃးၸွမ်းဢၢႆႈထဝ်ႈၼၼ်ႉ မၼ်းဝႃႈႁႂ်ႈပၼ်ၶိုၼ်းငိုၼ်းဢၢႆႈထဝ်ႈၼၼ်ႉၶိုၼ်းဝႃႈ။ ၽူဝ်မၼ်းၵေႃႈ တင်းဝႆႈတင်းသၼ်ႇ ယွၼ်းတွင်းပၢၼ်ႇၶိုၼ်း ပေႃးပၼ်းၵႂႃႇသဵင်ႈ။ ႁၢင်ႈၽီၼၼ်ႉၵေႃႈ တိုၵ်ႉၸပ်းဝႆႉယူႇၼႂ်းတႃမၼ်း။ ၼႃႈယွၵ်းသိၵ်ႇၶၢတ်ႇ ပဵၼ်လိူတ်ႈပဵၼ်ယၢင်ၵႂႃႇမူတ်း၊ လိၼ်ႉၵေႃႈယၢဝ်းထိုင်လိၼ်။ ဢီႈသင်ၼႃႇ ၽီႁႂ်ႈပၼ်ငိုၼ်းၶိုၼ်းပီႈၶမ်းလီၼႆႁႃႉ။ မေးမၼ်းၵေႃႈ ၸင်ႇထၢမ်ၽူဝ်မၼ်းၶိုၼ်း။ ၸႂ်ႈယဝ်ႉ ၸႂ်ႈယဝ်ႉ၊ ပေႃးဢမ်ႇၸႂ်ႈၸိူင်ႉၼၼ် တေၶႃႈႁႃးသွင်ၵေႃႉၽူဝ်မေး။ ၵူဝ်ယဝ်ႉၶႃႈ ၵူဝ်ယဝ်ႉၶႃႈ၊ ယႃႇႁဵတ်းသင်တီႈၶႃႈသေၵမ်း။ ၵမ်းၼၼ်ႉၵေႃႈ ၵူမ်ႈႁူဝ်လူမ်ႉၼွၼ်း မိူၼ်ၼင်ႇၵူၼ်းပဵၼ်တၢင်းပဵၼ်ၼၢဝ်သၼ်ႇ။ မေးမၼ်းဢမ်ႇလႆႈတူဝ်ထူပ်းတႃႁၼ်သေတႃႉ ၵူၺ်းၵႃႈ မိူဝ်ႈလႆႈငိၼ်းၽူဝ်မၼ်းလၢတ်ႈၸိူင်ႉၼၼ် မၼ်းၵေႃႈၵူဝ်တႄႉတႄႉဝႃႈဝႃႈ။ ၵမ်းၼၼ်ႉ ၽိူဝ်ႇထိုင်ၵၢင်ၼႂ်မိူင်းလႅင်းမႃးၸိုင် လုင်းၶမ်းလီၸင်ႇမႃးယွၼ်းငိုၼ်းၶိုၼ်း။ မေးၶိင်းထဝ်ႈၼၼ်ႉၵေႃႈ ပၼ်ငိုၼ်းၶိုၼ်းၵမ်းလဵဝ် ဢမ်ႇထဵင်သင်သေၶေႃႈသေၵမ်း။ ယိၼ်းၸူမ်းယဝ်ႉၼႃႈ တီႈပၼ်ငိုၼ်းၶိုၼ်း၊ ၵဝ်တေမိူဝ်းယဝ်ႉၼႃႈ။ လုင်းၶမ်းလီဢမ်ႇႁၼ်ၽူဝ်ၼၢႆးၼၼ်ႉ မၼ်းၸင်ႇဝူၼ်ႉၼႂ်းၸႂ်ဝႃႈ မၼ်းၵႂႃႇၼႃးၸဵမ်ၸဝ်ႉယဝ်ႉယူဝ်ႉ။ ၵူၺ်းၵႃႈ တီႈတႄႉမၼ်းယဝ်ႉ မၼ်းယူႇၼိူဝ်ႁိူၼ်းသေ လၵ်ႉလွမ်တူၺ်းလုင်းၶမ်းလီ တီႈတူဝ်သၼ်ႇသၼ်ႇသၢႆသၢႆဝႆႉယူႇ။ လုင်းၶမ်းလီၵေႃႈ ၶိုၼ်းပွၵ်ႈမိူဝ်းၶိုၼ်းတၢင်းႁိူၼ်းသေ ၽီၼၼ်ႉၵေႃႈ ၸွမ်းသူင်ႇလုင်းၶမ်းလီၶိုၼ်း တေႃႇပေႃးပူၼ်ႉၵႂႃႇထိူၼ်ႇၼၼ်ႉယဝ်ႉ။ ၶိုၼ်းပွၵ်ႈၵႂႃႇယူႇတီႈဢၼ်မၼ်းယၢမ်ႈယူႇမႃးသေ ယွၼ်ႉပိူဝ်ႈလႆႈတွပ်ႇတႅၼ်းၶိုၼ်း ၵုင်ႇမုၼ်လုင်းၶမ်းလီ တဵမ်ထူၼ်ႈယဝ်ႉလႄႈ မႃဢွၼ်ႇတူဝ်ၼၼ်ႉၵေႃႈ ယူႇၸွမ်းလုင်းၶမ်းလီၶႃၽူဝ်မေးၵႂႃႇယူႇယဝ်ႉ။